ၵဝ်သင်ႇႁႂ်ႈၶိုၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၵဝ်သင်ႇႁႂ်ႈၶိုၼ်းယၢၼ်ၵၼ် တၵ်းတေလႆႈယၢၼ်ၵၼ်။ မႂ်းတေလႆႈထွမ်ႇဢဝ်ၵႂၢမ်းၵဝ်ၼႃႈ ၵူၼ်းလူင်တၼိင်းလႃႇၼႆႉ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၵဝ်သင်ႇႁႂ်ႈမႂ်းၽၢတ်ႇယၢၼ်ၵူၼ်းလူင်ပုၵ်ႉတႃႇႁူး ၼႆႉၼႆၵေႃႈ တၵ်းတေလႆႈၽၢတ်ႇ။ ၵဝ်သင်ႇႁႂ်ႈၵူၼ်းလူင်ပုၵ်ႉတႃႇႁူးယၢၼ် ၵူၼ်းလူင်တၼိင်းလႃႇၼႆႉၵေႃႈ တၵ်းတေလႆႈယၢၼ် ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၸွမ်းၼင်ႇသၢႆၸိူၵ်ႈသွင်သဵၼ်ႈၼႆႉ ပဵၼ်သၢႆသဵၼ်ႈတၢင်းႁၵ်ႉၵၼ် သွင်ၶိူဝ်းလႆႈမိုတ်ႈမၵ်ႉႁၵ်ႉၵၼ်သေလႄႈ လႆႈႁိမ်ဢဝ်ၸဝ်ႈဢဝ်ၽူဝ် ၵေႃႉပဵၼ်ၵူၼ်းလူင်ဢႅင်ႇၵႃႇၵႂႃႇၼၼ်ႉ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၶိင်ႇၼႆႉယၢမ်းၼႆႉ ၵူၼ်းလူင်တၼိင်းလႃႇၼႆႉ မႂ်းမီးယူႇတီႈလႂ်သဝ်းတီႈလႂ်ၼႆၵေႃႈ ဢၼ်ပဵၼ်ၶေႃႈၵႃႇထႃႇၵဝ်ပဝ်ႇၵျုၵ်ႈ ႁဝ်းၵေႃႈၵႆႉတီႈၼႂ်းတဵၼ်းလႅင်ၼႆႉ ၸွမ်းၼင်ႇၸႂ်လမ်ၸႂ်လၢႆး မႂ်းၼၼ်ႉၼႆၵေႃႈ ယႃႇပေႁႂ်ႈလႆႈမီးသေ ႁႂ်ႈလႆႈၶိုၼ်းၽိူၵ်ႇၸိုၼ်ႈၶၢဝ်သႂ်ၵႂႃႇ။ ဢၼ်ပဵၼ်ၵူၼ်းလူင်ပုၵ်ႉတႃႇႁူးၼၼ်ႉၼႆၵေႃႈ ၸႂ်လမ်ၸႂ်လၢင်ႇ ၸႂ်လႅင်ၸႂ်လၢႆး လူင်ၼၼ်ႉ ႁႂ်ႈပေႃးလႆႈၶိုၼ်းၽိူၵ်ႇၸိုၼ်ႈၶၢဝ်သႂ်သေ ႁႂ်ႈပေႃးလႆႈၶိုၼ်းပွၵ်ႈမိူဝ်းႁႃမေးမႂ်းၶိုၼ်း ၶၼ်ၶၼ်ဝႆးဝႆး။ ဢၼ်ပဵၼ်မေးၼွႆႉမေးၼၢင်း ဢၼ်ႁိမ်ဢဝ်ၸဝ်ႈဢဝ်ၽူဝ်ပိူၼ်ႈၼႆႉၼႆၵေႃႈ တၵ်းတေလႆႈပွႆႇပၼ်ၸဝ်ႈပၼ်ၽူဝ်ပိူၼ်ႈ ႁႂ်ႈပေႃးလႆႈၶိုၼ်းမိူဝ်းႁႃ မႃးယႃႈၼၢင်းမေးပိူၼ်ႈ။ ဢၼ်ပဵၼ်ၵူၼ်းလူင်ဢႅင်ႇၵႃႇ ဢၼ်မွင်းပႂ်ႉထႃႈၸဝ်ႈၽူဝ် ၵူၼ်းလူင်ပုၵ်ႉတႃႇႁူးယူႇၼၼ်ႉ ၶၼ်ၶၼ်ဝႆးဝႆး ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၶိင်ႇၼႆႉယၢမ်းၼႆႉ ၵူၼ်းလူင်တၼိင်းလႃႇ ၼၢင်းယိင်းၵေႃႉၼႆႉ မႂ်းထွမ်ႇဢဝ်ၵႂၢမ်းၵဝ်တႃႉ ၽၢတ်ႇယၢၼ်ၵၼ်ၵႂႃႇၵႃႈၼႆႉတႃႉ။ ဢူင်ႈပဵတ်းသွင်တူဝ်လွင်ႈႁၢတ်ႇ ပၢတ်ႇသွင်တူဝ်လွင်ႈႁွႆး ၼိုင်ႈတူဝ်လွႆးၼိုင်ႈႁွင်ႈ ၼိုင်ႈတူဝ်လွင်ႈၼိုင်ႈႁွႆး ႁႂ်ႈသွင်ၶိူဝ်းၽၢတ်ႇယၢၼ်ၵၼ်ၵႂႃႇဝႆးဝႆး ယႃႇလႆႈၶိုၼ်းၶွႆႈၵၼ်ထႅင်ႈသေပွၵ်ႈတႃႉ ဢူင်ႈထိုၼ်းၼိုင်ႈ။ ဢူင်ႈပဵတ်းသွင်တူဝ်လွင်ႈႁၢတ်ႇ ပၢတ်ႇသွင်တူဝ်လွင်ႈႁွႆး ၼိုင်ႈတူဝ်လွႆးၼိုင်ႈႁွင်ႈ ၼိုင်ႈတူဝ်လွင်ႈၼိုင်ႈႁွႆး ႁႂ်ႈသွင်ၶိူဝ်းၽၢတ်ႇယၢၼ်ၵၼ်ၵႂႃႇ ၶၼ်ၶၼ်ဝႆးဝႆး ယႃႇပေလႆႈၶိုၼ်းၶွႆႈၵၼ်ထႅင်ႈသေပွၵ်ႈတႃႉ ဢူင်ႈထိုၼ်းၼိုင်ႈ။ သွင် ဢူင်ႈပဵတ်းသွင်တူဝ်လွင်ႈႁၢတ်ႇ ပၢတ်ႇသွင်တူဝ်လွင်ႈႁွႆး ၼိုင်ႈတူဝ်လွႆးၼိုင်ႈႁွင်ႈ ၼိုင်ႈတူဝ်လွင်ႈၼိုင်ႈႁွႆး ႁႂ်ႈသွင်ၶိူဝ်းၽၢတ်ႇယၢၼ်ၵၼ်ၵႂႃႇ ၶၼ်ၶၼ်ဝႆးဝႆး ယႃႇလႆႈၶိုၼ်းၶွႆႈၵၼ်ထႅင်ႈသေပွၵ်ႈတႃႉ ဢူင်ႈထိုၼ်းၼိုင်ႈ။ သွင် ၵႂႃႇၽႅဝ်ၼမ်ႉၵႄးလႆ ၵႂႃႇၽႅဝ်ၼမ်ႉလိင်ႇလႆ ၼႆၵေႃႈ ၵဝ်တေဢဝ်လွင်ႈၵႂႃႇၵေႃႉႁွင်ႈႁွင်ႈသေလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ ပေႃးဝႃႈၵႂႃႇမႃး ဝၢႆးဝၼ်း မွၵ်ႈ 3 မူင်းၼႆႉ ၼႆ ပေႃးဝႃႈၵဝ်ၵႂႃႇလွင်ႈၼႆၵေႃႈ သွင်ၶိူဝ်းတၵ်းတေလႆႈၽၢတ်ႇယၢၼ်ၵၼ်ၵႂႃႇ ၵေႃႉတင်းတင်းသေလႄႈ ဢမ်ႇၶႂ်ႈထူပ်းၶႂ်ႈၺႃးၵၼ် ၸူဝ်ႈၵႃႈသွင်ၶိူဝ်းပႆႇၽၢတ်ႇပႆႇယၢၼ်ၵၼ် ၼႆ ႁႂ်ႈလႆႈၽိတ်းၵၼ် မေႃးၵၼ် ပၼ်းၵၼ် ဢူၼ်ၵၼ် သေလႄႈၼႆ ႁႂ်ႈပေႃးလႆႈၽၢတ်ႇယၢၼ်ၵၼ်ၵႂႃႇ ဝႆးဝႆးၶၼ်ၶၼ် ၸွမ်းၼင်ႇၶေႃႈၵႃႇထႃႇၵဝ်ၼၼ်ႉ ၵဝ်သင်ႇႁႂ်ႈသွင်ၶိူဝ်းႁဵတ်းၸိူင်ႉႁိုဝ် သွင်ၶိူဝ်းတၵ်းတေလႆႈႁဵတ်းၸိူင်ႉၼၼ်။ ၵဝ်သင်ႇႁႂ်ႈသွင်ၶိူဝ်းၽၢတ်ႇၵၼ်ၵေႃႈ ၽၢတ်ႇၵၼ်ၵႂႃႇ တီႈၼႆႈ မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ တႅပ်းပႅတ်ႈသၢႆႁၢၵ်ႈၵိလေႇသႃႇသွင်ၶိူဝ်းၼႃႈ။ ဢူင်ႈ တတဝုမ်ႇပေႇတွႃႇ ၽၢတ်ႇသေၵၼ် ၶႂႃႉသေၵၼ် မႂ်းၵေႃႈၵႂႃႇၵႄႈၼႆႉ မႂ်းၵေႃႈၵႂႃႇတၢင်းၼႆႉ ၵႂႃႇၵေႃႉတင်းတင်း သွင်ၶိူဝ်းယႃႇပေမိုတ်ႈမႃးႁၵ်ႉၵၼ်ထႅင်ႈ။ မႂ်းၵေႃႈမီးမေးယူႇၼႆၵေႃႈ ႁႂ်ႈလႆႈႁူႉမီးမေး ဢေႇၼႆၵေႃႈ ႁူႉပိူၼ်ႈမီးၽူဝ်ယူႇၼႆၵေႃႈ မႂ်းယႃႇပေႁႂ်ႈလႆႈၵႂႃႇၸွမ်းႁိမ်ဢဝ်ၽူဝ် ၼၢင်းလူင်ဢႅင်ႇၵႃႇၼႆႉတိၵ်းတိၵ်း။ မႂ်းထွမ်ႇဢဝ်ၵႂၢမ်းၵဝ်တႃႉ ၽၢတ်ႇယၢၼ်ၵၼ်တီႈၼႆႈသေတႃႉ ယႃႇပေႁႂ်ႈလႆႈယူႇႁူမ်ႈႁဝ်း သဝ်းၶေႃၸွမ်းၵၼ်။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ 3 ဝၼ်း 5 ဝၼ်း 7 ဝၼ်း ႁႂ်ႈပေႃးလႆႈပဵၼ်ဢၼ်ၸႂ်လမ် တေႃးသ မေႃးႁ တေႃႇၵၼ်သေ ႁႂ်ႈလႆႈဢိမ်ႇၵၼ် ၸင်းၵၼ် ၸၢၼ်ႈၵၼ်ၵႂႃႇ ၶၼ်ၶၼ်ဝႆးၼႃႈ။ ထွမ်ႇဢဝ်ၵႂၢမ်းၵဝ်တႃႉ ၵွပ်ႈပိူဝ်ႈသွင်ၶိူဝ်းဢမ်ႇၸႂ်ႈမီးၸႅတ်ႈမီးၸၢင်ႇၵၼ် ၼႆ ႁိမ်ဢဝ်ၵူတ်ႉဢဝ်ၵၼ်ၵႂႃႇၵႃႈတီႈၼႂ်း ဢၼ်ပဵၼ်မႃႇယႃႇၼၢင်းမေးပိူၼ်ႈၼႆလႄႈ တၼ်းဝၼ်းမိူဝ်ႈၼႆႉ ၶိင်ႇၼႆႉယၢမ်းၼႆႉ ႁႂ်ႈလႆႈၶိုၼ်းၽၢတ်ႇၶိုၼ်းယၢၼ်ၵၼ် ပၼ်ၵေႃႉပဵၼ်မေးလူင် လႆႈၶိုၼ်းယူႇႁူမ်ႈႁဝ်းသဝ်းၶေႃ ယူႇႁူမ်ႈၵၼ်ၵႂႃႇ ပီယၢဝ်းၶၢဝ်းႁိုင်ၼႆ မိူဝ်ႈတၼ်းဝၼ်းမိူဝ်ႈၼႆႉ ဢေႇ လူင်တင်းလၢႆ မႂ်းႁႂ်ႈလႆႈႁူႉသထႃႇတြႃး လႄႈ ၶေႃႈၵႃႇထႃႇၵဝ် သြႃႇသေ ႁဵတ်းၸွမ်းၼင်ႇၵႂၢမ်းၵဝ်ၼႆႉသေၵမ်းတႃႉ။